ၼၢင်းယိင်းၵေႃႉၼိုင်ႈ ဢၼ်ၶဝ်ၶႂ်ႈလႆႈလိူဝ်သေပိူၼ်ႈ တီႈၵူၼ်းၸၢႆးၵေႃႉဢၼ်ၶဝ်ႁၵ်ႉၼၼ်ႉတႄႉၵေႃႈ ပဵၼ်လွင်ႈတူၺ်းထိုင်လုမ်းလႃးလႄႈ လွင်ႈမီးၵတိသႅတ်ႈၸႃႇၶဝ်။ ယွင်ႈယေႃးၼၢင်းယိင်းၵေႃႉဢၼ်ပဵၼ်ၵေႃႉႁၵ်ႉသူလႄႈ လၢတ်ႈလွင်ႈလီ တူၺ်းႁၼ်လွင်ႈလီ ၼၢင်းယိင်းၵေႃႉဢၼ်ပဵၼ်ၵေႃႉႁၵ်ႉသူလႄႈ မီးၵတိသႅတ်ႈၸႃႇတေႃႇၼၢင်းယိင်းၵေႃႉဢၼ်ပဵၼ်ၵေႃႉႁၵ်ႉသူလႄႈ ၼၢင်းယိင်းၵေႃႉၼိုင်ႈ သင်ၸိူဝ်ႉဝႃႈလႆႈမူတ်းၸႂ်သဵင်ႈၸႂ်ၼိူဝ် ၵူၼ်းၸၢႆးၵေႃႉၼိုင်ႈၵႂႃႇတႄႉတႄႉယဝ်ႉၼႆၸိုင် ၵူၼ်းၸၢႆးၵေႃႉၼၼ်ႉ ၶႂ်ႈပဵၼ်ဢီႈသင်လူင်ၵေႃႈယဝ်ႉ၊ ၵူၼ်းၸၢႆးၵေႃႉၼၼ်ႉ ႁၢင်ႈလီႁိုဝ် မၢၵ်ႈမီးႁိုဝ် ပဵၼ်ၵူၼ်းၸိုဝ်ႈသဵင်ယႂ်ႇႁိုဝ် ပဵၼ်ဢီႈသင်လူင်ၵေႃႈယဝ်ႉလႃႈ၊ တႃႇဝႃႈမၼ်းတေပွၵ်ႈမႃးၸူးၵူၼ်းၸၢႆးၵေႃႉၼၼ်ႉၶိုၼ်း ဢၼ်ဝႃႈၼၼ်ႉ တိုၼ်းဢမ်ႇမီးသဵၼ်ႈတၢင်းမၼ်းၶႃႈ။ ဝိၼ်ႇမၼ်းၼၢင်းယင်းတေဢမ်ႇဝိၼ်ႇတူၺ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ တုမ်ႇတႆးပျေႃႉ ႁပ်ႉႁူမ်ၸူမ်းတွၼ်ႈပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ပီႈၼွင်ႉႁဝ်းၶဝ် ၶႅၼ်းတေႃႈ လၢႆႉလႄႈ ၾေႃးလူဝ်းဝႆႉပၼ် ပဵတ်ႉတုမ်ႇတႆးပျေႃႉသေၵမ်းၶႃႈ။ ၵူႈႁၵ်ႉဢၼ်မီးၵူၼ်းသွင်ၵေႃႉၼၼ်ႉ မၢင်ပွၵ်ႈတေၽိတ်းၵၼ် တေထဵင်ၵၼ် တေမေႃးမႄးၵၼ် တေၸႂ်လမ်ၵၼ်ၶႃႈဢေႃႈ။ ပေႃးယဝ်ႉ တေဢွၼ်ႇဝွၼ်းၵၼ်ၶႃႈဢေႃႈ၊ တေလီတေႃႇၵၼ်ၶႃႈဢေႃႈ၊ တေႁၵ်ႉၵၼ်ၶႃႈဢေႃႈ။ တိုၼ်းတေႁဵတ်းၸိူင်ႉၼႆသေလႄႈ သိုပ်ႇၵႂႃႇတိၵ်းတိၵ်းၵူၺ်းၶႃႈ။ ၼႆႉမၼ်းမႅၼ်ႈၶႃႈဢေႃႈ၊ ပဵၼ်ပိူင်ပဵၼ်သၽႃႇဝမၼ်းၵူၺ်း။ ၵူၺ်းၵႃႈ ဢၼ်လွင်ႈၵူၼ်းၸၢႆးႁဝ်းဢမ်ႇႁူႉလွင်ႈၼိုင်ႈၼၼ်ႉတႄႉၵေႃႈ ၼၢင်းယိင်းၶဝ်ၼႆႉ ၶဝ်မေႃမၢႆတွင်းဝႆႉၵူႈလွင်ႈလွင်ႈၶႃႈဢေႃႈ။ ၸဵမ်လွင်ႈလီ ၸဵမ်လွင်ႈၸႃႉ။ သင်ၸိူဝ်ႉဝႃႈ သူႁဵတ်းလီတေႃႇၼိူဝ်ၶဝ်ၵေႃႈ ၶဝ်တေမၢႆဝႆႉလွင်ႈလီၶႃႈဢေႃႈ။ သင်ၸိူဝ်ႉဝႃႈ သူႁဵတ်းလၢႆႈတေႃႇၼိူဝ်ၶဝ် ႁဵတ်းႁႂ်ႈၶဝ်ၸဵပ်းတိူဝ်ႉၸႂ်ၵေႃႈ ၶဝ်တေမၢႆဝႆႉတင်းသဵင်ႈတင်းမူတ်းၶႃႈဢေႃႈ။ ၶဝ်တေဢဝ်လွင်ႈဢၼ်သူႁဵတ်းလၢႆႈတေႃႇၼိူဝ်ၶဝ် လွင်ႈဢၼ်သူႁဵတ်းႁႂ်ႈၶဝ်ၸဵပ်းတိူဝ်ႉၸႂ်ၸိူဝ်းၼၼ်ႉ မႃးႁုပ်ႈၸူးၵၼ်သေလႄႈ ၶဝ်တေမူတ်းၸႂ်သဵင်ႈၸႂ်ၼိူဝ်သူမႃးၵမ်းလွႆးလွႆးယူႇ။ ၵူၺ်းၵႃႈ ၶဝ်တေဢမ်ႇလၢတ်ႈၵမ်းလဵဝ်၊ ၶဝ်တေဢမ်ႇပွႆႇၽႃႈပႅတ်ႈသူၵမ်းလဵဝ်။ ယွၼ်ႉၵွပ်ႈပိူဝ်ႈသင်လႃႇ၊ ယွၼ်ႉၵွပ်ႈပိူဝ်ႈၶဝ်ႁၵ်ႉသူၶႃႈလူး။ ၶဝ်တေယိူၼ်ႉၶႃႈဢေႃႈ၊ ၶဝ်တေပၼ်ၶၢဝ်းယၢမ်းသူ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈၶႃႈဢေႃႈ။ ယဝ်ႉၵေႃႈ ၶဝ်တေပႂ်ႉတူၺ်းလွင်ႈႁဵတ်းသူၶႃႈဢေႃႈ။ သင်ၸိူဝ်ႉဝႃႈ သူသမ်ႉဢမ်ႇမူၼ်ႉမႄးၽိင်ႈယၢမ်ႈ ဢမ်ႇမူၼ်ႉမႄးလွင်ႈတၢင်းႁဵတ်းသူသေလႄႈ သိုပ်ႇႁဵတ်းႁႂ်ႈၶဝ်တိူဝ်ႉၸႂ် ႁဵတ်းလၢႆႈတီႈၼိူဝ်ၶဝ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈယူႇတိၵ်းတိၵ်းၼႆၸိုင် ၵမ်းလိုၼ်းသုတ်းမႃး ၶဝ်တေမူတ်းၸႂ်သဵင်ႈၸႂ်ၼိူဝ်သူလႄႈ ၶဝ်ၵေႃႈတေၽၢတ်ႇယၢၼ်ဢွၵ်ႇၵႂႃႇတီႈၼႂ်းၽႂ်ၸူဝ်ႈၸၢတ်ႈပၢၼ်သူယူႇ။ ပေႃးထိုင်မိူဝ်ႈၼၼ်ႉမႃးၼႆၸိုင် သူယႃႇပေၶတ်းၸႂ်ၵႂႃႇဢွၼ်ႇဝွၼ်းၶဝ်၊ ယႃႇပေႁႃသဵၼ်ႈတၢင်းမၼ်း တႃႇမၼ်းတေပွၵ်ႈမႃးၸူးသူၶိုၼ်းယူႇယဝ်ႉ။ တိုၼ်းဢမ်ႇမီးသဵၼ်ႈတၢင်းမၼ်းၶႃႈ။ ယွၼ်ႉၵွပ်ႈပိူဝ်ႈၶဝ်လႆႈတႅပ်းတတ်းသဵၼ်ႈၸႂ်လႄႈ ၶဝ်ပၼ်ၶၢဝ်းယၢမ်းသူမႃး ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈလူး။ ပိၵ်ႉသမ်ႉဝႃႈ ၶဝ်တေမႃးၸူးသူၶိုၼ်းၼႆသေတႃႉၵေႃႈ သူၵူၺ်းတေလႆႈတူဝ်ၶဝ်လၢႆလၢႆၵူၺ်း။ မၢၵ်ႇႁူဝ်ၸႂ်ၶဝ်ဢၼ်ၸႅတ်ႈၸႅတ်ႈၼၼ်ႉတႄႉ ဢမ်ႇမီးတွၼ်ႈတႃႇသူယဝ်ႉၶႃႈဝႃႈ၊ သူၵေႃႈတေဢမ်ႇလႆႈယဝ်ႉၶႃႈဝႃႈ။ လွင်ႈၼႅင်ၸႂ်ဢၼ်ဝႃႈၼၼ်ႉၵေႃႈ ၵမ်းလိုၼ်းမႃးၸင်ႇႁူႉၶႃႈ၊ တူၵ်းလိုၼ်းယဝ်ႉၸင်ႇလႆႈၼႅင်ၸႂ်ၶႃႈ။ သင်ၸိူဝ်ႉဝႃႈ သူဢမ်ႇၶႂ်ႈသုမ်းၵူၼ်းၵေႃႉဢၼ်ႁၵ်ႉသူတႄႉတႄႉၼၼ်ႉၵေႃႈ သူယႃႇပေႁဵတ်းလႆႈ၊ သူယႃႇပေႁဵတ်းႁႂ်ႈၶဝ်လႆႈၸဵပ်းတိူဝ်ႉၸႂ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈယူႇ။ ၵူၼ်းၵေႃႉၼိုင်ႈၶႃႈၼႃႇ ဢၼ်ဢမ်ႇလႆႈႁၵ်ႉသူတႄႉတႄႉၼၼ်ႉ မၼ်းၵိၼ်ၶဝ်ႈမၼ်းၶႃႈ ႁဵတ်းၵၢၼ်မၼ်းသေ ဢမ်ႇမီးလွင်ႈတၢင်းဢီႈသင် မၼ်းတေလႆႈမႃးႁွင်ႉသႅၼ်ႇႁႆႈတူၵ်းၼမ်ႉတႃ ယွၼ်ႉၵွပ်ႈပိူဝ်ႈလွင်ႈတၢင်းႁဵတ်းသူ၊ ယွၼ်ႉၵွပ်ႈပိူဝ်ႈၶေႃႈၵႂၢမ်းလၢတ်ႈသူ၊ ယွၼ်ႉၵွပ်ႈပိူဝ်ႈမၼ်းႁၵ်ႉသူတႄႉတႄႉလႄႈ မၼ်းၸင်ႇလႆႈၸဵပ်း မၼ်းၸင်ႇလႆႈတိူဝ်ႉၸႂ် မၼ်းၸင်ႇလႆႈႁွင်ႉသႅၼ်ႇႁႆႈတူၵ်းၼမ်ႉတႃ ယွၼ်ႉၵွပ်ႈပိူဝ်ႈလွင်ႈတၢင်းႁဵတ်းသူလႄႈ ယွၼ်ႉၵွပ်ႈပိူဝ်ႈၶေႃႈၵႂၢမ်းလၢတ်ႈသူၼၼ်ႉၼႃႇ။ ထၢတ်ႈၸႂ်ၼၢင်းယိင်းၼႆႉ ပဵၼ်ၸိူင်ႉၼၼ်ယဝ်ႉၶႃႈဝႃႈ။ သင်ၸိူဝ်ႉဝႃႈ ၶဝ်လႆႈတႅပ်းတတ်းၸႂ် ပွႆႇၽႃႈပႅတ်ႈယဝ်ႉၼႆၵေႃႈ တႃႇဝႃႈၶဝ်တေမႃးဢဝ်ၶိုၼ်းၼၼ်ႉ တိုၼ်းဢမ်ႇမီးသဵၼ်ႈတၢင်းမၼ်းၶႃႈ။ သူယႃႇပေႁဵတ်းႁႂ်ႈၼၢင်းယိင်းၵေႃႉဢၼ်လႆႈႁၵ်ႉသူတႄႉတႄႉၼၼ်ႉ ၸဵပ်းတိူဝ်ႉၸႂ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈယူႇၶႃႈ။ ၵမ်းလိုၼ်းသုတ်း သင်ၸိူဝ်ႉဝႃႈ မၼ်းမူတ်းၸႂ်သဵင်ႈၸႂ်ၼိူဝ်သူၵႂႃႇယဝ်ႉၼႆၸိုင် ပိၵ်ႉသမ်ႉဝႃႈ သူတေၶႂ်ႈဢွၼ်ႇဝွၼ်းတၢၼ်ႇႁိုဝ်၊ ပိၵ်ႉသမ်ႉဝႃႈ သူတေယွမ်းတၢၼ်ႇႁိုဝ်ၵေႃႈယဝ်ႉ သဵၼ်ႈတၢင်းတႃႇမၼ်းတေပွၵ်ႈမႃးၸူးသူၶိုၼ်းၼၼ်ႉ တိုၼ်းဢမ်ႇမီးၶႃႈ။ ၼႆႉပဵၼ်ထၢတ်ႈၸႂ်ၼၢင်းယိင်းၶႃႈ။